မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶေႃ မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းႁူဝ်ၶေႃႈၶၢဝ်ႇၵွၼ်ႇၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၶႃႈ ၵူၼ်းလူင်ၶႄႇ မီးၽႅၼ်တေမႃးတီႈမိူင်းထႆး။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၽူင်ႉတႅၵ်ႇ ၾႆးလုၵ်ႉမႆႈ တီႈႁူင်းၵၼ်ႇႁူင်းထွင်ၼမ်ႉမၼ်းလူင် တီႈမိူင်းဢိၼ်းတီးယႃး။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၽူင်ႉတႅၵ်ႇ တီႈႁူင်းၵၢၼ်ႁဵတ်းဢွၵ်ႇမွၵ်ႇမႆႉၾႆး ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ ပဵၼ်လၢႆၵေႃႉ ၵူၼ်းၸဵပ်းၵေႃႈမီးၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၵူၼ်းလူင်ၶႄႇ မီးၽႅၼ်ၵၢၼ်တေမႃးတီႈမိူင်းထႆးၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်း တီႈမိူင်းထႆးၶႃႈ လႆႈဢွၵ်ႇမႃးလၢတ်ႈဝႃႈ ဝၢင်ႇဢီႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇၶႃႈ မီးၽႅၼ်ၵၢၼ်တေဢွၵ်ႇၶၢဝ်းတၢင်းမႃးတီႈမိူင်းထႆး ၼႂ်းဝၼ်းထီႉ 23 တေႃႇထိုင်ဝၼ်းထီႉ 25 လိူၼ်ထူၼ်ႈ 4 ပီ 2026 ၼႆႉ လႆႈႁူႉဝႃႈ တင်းသွင်ၾၢႆႇၼၼ်ႉ တေၸတ်းႁဵတ်းပၢင်ဢုပ်ႇဢူဝ်းၵၼ်သေ တေဢုပ်ႇဢူဝ်းၵၼ်လၢႆလွင်ႈ ဢမ်ႇဝႃႈတေပဵၼ် လွင်ႈမိုတ်ႈၵိုဝ်းၸမ်ၸႂ်ဝူင်ႈၵၢင်သွင်ၸိုင်ႈမိူင်း လွင်ႈႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇ ႁူမ်ႈပႃးထိုင် ဢုပ်ႇဢူဝ်းလႅၵ်ႈလၢႆႈပၼ်တၢင်းႁၼ်ထိုင် ၵဵဝ်ႇလူၺ်ႈလွင်ႈသၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဝႃႈၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉ ယင်းလႆႈႁပ်ႉႁူႉပႃးထႅင်ႈဝႃႈ တၢင်းၾၢႆႇၶႄႇၼၼ်ႉၶႃႈ မီးၽႅၼ်တီႈတေၶဝ်ႈႁူပ်ႉထူပ်းပႃး ၸွမ်ၽွင်းလူင်မိူင်းထႆးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ တီႈမိူင်းဢိၼ်းတီးယႃးၶႃႈ။ ႁူင်းၵၼ်ႇႁူင်းထွင်ၼမ်ႉမၼ်း မီးလွင်ႈၽူင်ႉတႅၵ်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ဢွၼ်ၼႃႈတီႈၽူႈၼမ်းဢိၼ်းတီးယႃး လႆႈဢွၵ်ႇၶၢဝ်းတၢင်းမႃးၵူၺ်းၶႃႈၼႃႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾႆးလုၵ်ႉမႆႈႁူင်းထွင်ၼမ်ႉမၼ်း တေလႆႈဝႃႈပဵၼ်ၶၢဝ်ႇယႂ်ႇၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵိူတ်ႇၶိုၼ်ႈဢမ်ႇလၢႆၸူဝ်ႈမူင်း ဢွၼ်တၢင်းတီႈတေၸတ်းႁဵတ်းပၢင်ပိုတ်ႇၵူၺ်း ႁဵတ်းၸိူင်ႉၼႆၶႃႈၼႆႉ ပီႈၼွင်ႉႁဝ်းၶႃႈ။ လွင်ႈတၢင်းလၢႆးႁူဝ်ယွႆႈယၢမ်းမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ႁူင်းထွင်ၼမ်ႉမၼ်းလႄႈ ပီႇတရူဝ်ႇၶေႇမီႇၼႆႉ မီးဝႆႉယူႇတီႈဢိူင်ႇ ၽၢတ်ႉၽတ်ႉတရႃႇ ပႃႇလူဝ်ႇတရႃႇ ၸႄႈမိူင်းရႃႇၸထၢၼ်ႇ မိူင်းဢိၼ်းတီးယႃးၶႃႈ။ လွင်ႈတၢင်းတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းဝၢႆးဝၼ်းၶွင်ဝၼ်းၸၼ် ဝၼ်းထီႉ 20 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၶႃႈ။ ပိူင်ပဵၼ်ပွၵ်ႈၵမ်းၼႆႉ ဢမ်ႇမီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းလႄႈ လူႉသဵင်ႈသၢႆၸႂ်ၼႆဢေႃႈ။ တေလႆႈဝႃႈၵၢမ်ႇလီတႄႉတႄႉ တီႈၽူႈမီးပုၼ်ႈၽွၼ်းၶဝ် ဢၼ်မိူၼ်ၸိူင်ႉဝႃႈ ပွင်ႇလႅင်းထိုင်ပၼ်ၵူၼ်းႁဵတ်းၵၢၼ်ၼႂ်းႁူင်းၵၢၼ်ႁူင်းငၢၼ်း ဝႃႈသင်ဝႃႈၸိူင်ႉၼႆၼႆႉ လႅၼ်ႈဢွၵ်ႇပၢႆႈလႆႈ ၶိုတ်းတၼ်းၶိင်ႇၶၢဝ်းယၢမ်းမၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ၶိူင်ႈဢၼ်တီႈပၵ်းတႃတူၺ်းလွင်ႈႁူမ်ႇလူမ်ႈ တီႈၼႂ်းႁူင်းၵၢၼ်ႁူင်းငၢၼ်းၼႆႉၵေႃႈ မၼ်းႁဵတ်းၵၢၼ်လႆႈတဵမ်တီႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉတီႈႁိူၼ်းႁႃႉ ဢမ်ႇၼၼ်ၵေႃႈ ႁူင်းၵၢၼ်ႁူင်းငၢၼ်းႁႃႉၼႆ ပေႃးဝႃႈၾႆးၾႃႉၶျွတ်ႉႁႃႉ ဢမ်ႇၼၼ်ၵေႃႈ မီးလွင်ႈလၢၵ်ႇလၢႆးႁၢင်ႈ မၼ်းတေပၼ်ၾၢင်ႉတိူၼ်း ႁဵတ်းၸိူင်ႉၼႆၼႆၶႃႈၼႃႇ။ ၵေႃႈတေလႆႈဝႃႈ ၶိူင်ႈဝႃႈသင်ဝႃႈၸိူင်ႉၼႆၵေႃႈ ႁဵတ်းၵၢၼ်လႆႈလီလႄႈ ထိုင်တီႈဢမ်ႇလႆႈတိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ်ၵူၼ်းႁဵတ်းၵၢၼ်ၼႆၶႃႈ။ တေလႆႈဝႃႈၵၢမ်ႇလီၵႂႃႇၶႃႈ။ ၵမ်းၼႆႉမႃးထွမ်ႇထႅင်ႈတွၼ်ႈၼိုင်ႈၶႃႈ။ လႆႈႁူႉဝႃႈ ႁူင်းထွင်ၼမ်ႉမၼ်းလူင်ဢၼ်ၼႆႉ သမ်ႉပေႃးတေပိုတ်ႇယဝ်ႉၼႆၶႃႈၼႃႇ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈၼႆ ပိူၼ်ႈၵေႃႈဝၢင်းၽႅၼ်ဝႆႉ တေၸတ်းႁဵတ်းပၢင်ပိုတ်ႇၽုၺ်ႇၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ဢၼ်ပဵၼ်ၸွမ်ၽွင်းလူင် ၼရဵၼ်ႇထရႃႇ မူဝ်ႇတီႇၼႆႉၵေႃႈ တေဢွၵ်ႇၶၢဝ်းတၢင်းမႃး မႃးပဵၼ်ႁူဝ်ပဝ်ႈ ၼႂ်းပၢင်ပိုတ်ႇၼႂ်းပွၵ်ႈၵမ်းၼႆႉ ၼႂ်းဝၼ်းထီႉ 21 ၼႆႉယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်လႆႈပဵၼ်ၵႂႃႇၸိူင်ႉၼႆယဝ်ႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇ ၶၢႆႉလၢႆႈၶိင်ႇၶၢဝ်းယၢမ်းဢွၵ်ႇၵႂႃႇ လူၺ်ႈတီႈဢမ်ႇမီးလွင်ႈမၵ်းမၼ်ႈဝႃႈ တေပဵၼ်မိူဝ်ႈလႂ်ဝၼ်းလႂ်ၼႆၶႃႈၼေႃႈ။ ၵေႃႈတေၵူတ်ႇထတ်းတူၺ်းတေႃႇပေႃးယဝ်ႉပေႃးတူဝ်ႈ ႁဵတ်းၸိူင်ႉၼႆယဝ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉၼႆ လႆႈဢဝ်တင်းၵႃးၶႄၾႆးၼႆႉ မွၵ်ႈ 30 လမ်းၶႃႈ ၸႂ်ႉၶိင်ႇၶၢဝ်းယၢမ်းလၢႆၸူဝ်ႈမူင်းၵွၼ်ႇ ၸင်ႇၵွႆႈတေၸၢင်ႈၵုမ်းၵမ်ၾႆးပွၵ်ႈၵမ်းၼႆႉလႆႈၼႆဢေႃႈ။ လႆႈႁူႉဝႃႈ ႁူင်းဢၼ်ၼႆႉၼႆႉၶႃႈၼႃႇ ၵေႃႈတေလႆႈဝႃႈပဵၼ်ဢၼ်ယႂ်ႇၼၼ်ႉၶႃႈၼႃႇ ဢၼ်ယႂ်ႇဢၼ်လူင် ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇၼႆတႄႉၵေႃႈ ႁူင်းၵၼ်ႇႁူင်းထွင်ၼမ်ႉမၼ်းဢၼ်ၼႆႉ ပဵၼ်ႁူင်းၵၢၼ်ယႂ်ႇ ပေႃးၼပ်ႉသွၼ်ႇပဵၼ်ငိုၼ်းၵေႃႈ မွၵ်ႈ 80,000 လၢၼ်ႉရူႇပီးၶႃႈ လႄႈပဵၼ်ႁူင်းၵၼ်ႇတီႈႁႅၵ်ႈၶွင်ဢိၼ်းတီးယႃးၶႃႈၼႃႇ တီႈဢၼ်ဝႆႉၼၵ်းပၵ်းၸႂ်တေႃႇသၽႃႇဝသိင်ႇဝႅတ်ႉလွမ်ႉ လႄႈႁဵတ်းဢွၵ်ႇႁႅင်းထၢတ်ႈမူတ်းသႂ် PSVI ၸိူင်ႉၼႆၶႃႈဢေႃႈ။ ဢၼ်လႆႈပဵၼ်ၽေးၵိုင်ႉၵၢင်ႉလူင်ၵႂႃႇၼႂ်းပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်လွင်ႈလူႉယႂ်ႇသုမ်းလူင်ၾၢႆႇတၢင်းပၢႆးမၢၵ်ႈမီးလႄႈ ၾၢႆႇပိူင်ၾၢင်ႁၢင်ႈၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum ဢွၵ်ႇဝႆႉၼႆၼေႃႈ။ ပေႃးဝႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈ ပဵၼ်ၶၢဝ်ႇႁၢႆႉဝႃႈၼႆသေတႃႉ ၵူၺ်းၵႃႈဝႃႈ ၵၢမ်ႇလီၶႃႈၼေႃႈ။ မၼ်းပဵၼ်ဢွၼ်ၼႃႈတီႈတေၸတ်းႁဵတ်းပၢင်ပိုတ်ႇၵူၺ်းၼႆႉ ဢမ်ႇလီၵိုပ်းလီတႅၵ်ႈ ပေႃးဝႃႈပဵၼ်မိူဝ်ႈၽွင်းတီႈၸတ်းႁဵတ်းပၢင်ယူႇၼႆၼေႃႈ တေပဵၼ်ႁိုဝ်မႃးၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ဢၼ်ၼႆႉၵေႃႈပဵၼ်လွင်ႈၽူင်ႉတႅၵ်ႇပဵၼ်တီႈဢိၼ်းတီးယႃးၵူၺ်းဢၼ်ၵဝ်ႇၶႃႈ။ မီးၵူၼ်းလူႉသဵင်ႈသၢႆၸႂ် 20 ပၢႆၼႆ ဢၼ်ၼႆႉတႄႉၼႃႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူင်းၵၢၼ်ဢၼ်ႁဵတ်းဢွၵ်ႇမွၵ်ႇမႆႉၾႆး တီႈၼႂ်းၸႄႈမိူင်း ထမိလ်ၼႃးထူး တၢင်းပွတ်းတွၼ်ႈတႂ်ႈၶွင်မိူင်းဢိၼ်းတီးယႃး မိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃး ၸွမ်းၼင်ႇၵိင်ႇၶၢဝ်းယၢမ်းၼႂ်းပိုၼ်ႉတီႈ ထိုင်တီႈမီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ 25 ၵေႃႉ လႄႈထႅင်ႈသီႇၵေႃႉသမ်ႉ လႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်းၼႆၶႃႈ။ ၼွၵ်ႈလိူဝ်သေၼႆႉယဝ်ႉ မိူဝ်ႈၽွင်းတီႈၾၢႆႇၶႄၾႆးၶဝ် ႁိပ်ႈၼႅတ်ႈၶဝ်ႈၸွႆႈထႅမ်ၵူၼ်းထူပ်းၽေးယူႇၼၼ်ႉၵေႃႈ သမ်ႉပဵၼ်လွင်ႈၽူင်ႉတႅၵ်ႇထႅင်ႈၵမ်းၼိုင်ႈၶႃႈ။ ၼၼ်ႉၵေႃႈ ႁဵတ်းႁႂ်ႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်းထႅင်ႈ 13 ၵေႃႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵၢမ်ႇလီ ဢမ်ႇမီးၽူႈလႂ်ၽႂ် လႆႈႁပ်ႉလွင်ႈတၢင်းၸဵပ်းႁႅင်းၶႃႈ။ လႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေသိုပ်ႇထတ်းႁႃလွင်ႈတၢင်းပိူင်ပဵၼ် လွင်ႈၽူင်ႉတႅၵ်ႇလူင် ၼႂ်းပွၵ်ႈၵမ်းၼႆႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ မီးလွင်ႈၸွႆးတြႃးဢဝ်တၢင်းၽိတ်းတေႃႇၸဝ်ႈၶွင်ႁူင်းၵၢၼ်ၼႆႉလႄႈ တၢင်းၾူဝ်းမႅၼ်းၶႃႈၼေႃႈ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ႁူဝ်ၼႃႈၵူၼ်းႁဵတ်းၵၢၼ် ၵူၼ်းၵုမ်းၵၢၼ် တင်းသွင်ၵေႃႉၼႆႉၼႆႉ ၵူၺ်းၵႃႈဝႃႈ လႆႈႁူႉဝႃႈ ၶဝ်သွင်ၵေႃႉၼႆႉၵေႃႈ ပၢႆႈၵႂႃႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆဢေႃႈ။ ဢေႃႈၶႃႈ ပေႃးဝႃႈမႃးၵဵဝ်ႇၵပ်းလွင်ႈႁူင်းၵၢၼ်ႁူင်းငၢၼ်း လွင်ႈမွၵ်ႇတႅၵ်ႇမၢၵ်ႇတႅၵ်ႇ မွၵ်ႇၾႆးဝႃႈႁင်ဝႃႈၸိူင်ႉၼႆၵေႃႈ မၼ်းမၢင်ပွၵ်ႈမၢင်လႂ် မၼ်းၵေႃႈၸၢင်ႈပဵၼ်ၽေးလႆႈငၢႆႈၶႃႈၼေႃႈ ပီႈၼွင်ႉၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၽေးတီႈဢၼ်ၵိူတ်ႇၶိုၼ်ႈၼႆဢေႃႈ။ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းၸိူင်ႉၼႆၼႆႉၼႆ မၢင်ပွၵ်ႈႁဝ်းထွမ်ႇၵႂႃႇယဝ်ႉၵေႃႈ ထွမ်ႇမၼ်းမိူၼ်ၸိူင်ႉဝႃႈ ပဵၼ်ၶၢဝ်ႇယူဝ်းယူဝ်းႁဵတ်းၼႆၼေႃႈ။ ၵူၺ်းၼႃႇဝႃႈ ပေႃးဝႃႈႁဝ်းၶႃႈထွမ်ႇယဝ်ႉၵေႃႈ ဝူၼ်ႉၵႂႃႇပႃးၸွမ်းသေ ဢဝ်မႃးပဵၼ်တွၼ်ႈသွၼ်ၵေႃႈ ႁၼ်ထိုင်ဝႃႈပဵၼ်ၶေႃႈၾၢင်ႉၶႃႈၼႃႇ။ မိူၼ်ၸိူင်ႉပီႈၼွင်ႉၶႃႈ တီႈႁဵတ်းၵၢၼ်ဝႆႉ ႁူင်းၵၢၼ်တီႈမၼ်းႁဵတ်းဢွၵ်ႇမွၵ်ႇၾႆးႁႃႉ ႁဵတ်းမၢၵ်ႇႁႃႉ ႁဵတ်းႁၢင်ႈႁႅမ်ဝႃႈ တီႈဝႃႈမၼ်းၸၢင်ႈပဵၼ်ၽေးၼႆႉၼႆႉ ႁႂ်ႈလႆႈသတိၼမ်ၼမ်ၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၶႃႈ ႁဵတ်းၵၢၼ်ႁူင်းၵၢၼ်ႁူင်းငၢၼ်းလႄႈၸိူင်ႉၼႆၼေႃႈ မိူဝ်ႈႁူႉဝႃႈ ၾႆးၾႃႉၼႆႉ မၼ်းၶျွတ်ႉတီႈၼၼ်ႈတီႈၼႆႈဝႃႈ မၼ်းပဵၼ်ၽေးဝႃႈၼႆ ပီႈၼွင်ႉႁဝ်းၶႃႈ ယႃႇပေၵႂႃႇယိပ်းလဵၵ်း ဢၼ်မီးဝႆႉတီႈႁူင်းၵၢၼ်ႁူင်းငၢၼ်းဝႃႈႁင်ဝႃႈၸိူင်ႉၼႆ လူဝ်ႇၶတ်းၸႂ်ႁိပ်ႈၼႅတ်ႈလႅၼ်ႈႁႅဝ်ဢွၵ်ႇၵမ်းလဵဝ်ႁႂ်ႈၼႆႉ။ မိူၼ်ၼင်ႇ ပေႃးဝႃႈၾႆးၾႃႉၶျွတ်ႉၼႆ မိူၼ်ၸိူင်ႉ ပေႃးဝႃႈႁဝ်းၶႃႈၵႂႃႇယိပ်းလဵၵ်းၼႆႉ မၼ်းတေမီးတူဝ်ႉမီးၽိူၼ်မီးႁၢင်ႈႁႂ်ႈၼႆႉ ၼႆႉ ၶိူင်ႈၸႂ်ႉၶူဝ်းတိုဝ်းၼႆႉ ၵႂႃႇယိပ်းၼႆႉၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးၾႆးလူတ်ႈလႆႈၼၼ်ႉၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ယုမ်ႇယမ်ဝႃႈ တီႈႁူင်းၵၢၼ်ႁူင်းငၢၼ်း တီႈလႂ်တီႈၼၼ်ႈ ပိူၼ်ႈၵေႃႈလႅပ်ႈတေပၼ်ပၢင်သွၼ်ယူႇၶႃႈၼႃႇ လွင်ႈၼႆႉ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉတႄႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။